မႂ်ႇသုင်ၶႃႈ။ ၶမ်ႈၶိုၼ်းၼႆႉ တေတူၺ်းဢမ်ႇႁၼ်လိူၼ် လိူၼ်တေလပ်း။ ယူႇတီႈႁွင်ႈၵၢၼ်လူင်ၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် NARIT လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းၶမ်ႈၶိုၼ်းဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ၼႆႉ ပဵၼ်ၶိုၼ်းလိူၼ်လပ်း ၼိဝ်းမုၼ်း ပဵၼ်ၶမ်ႈၶိုၼ်းဢၼ်လပ်းသိင်ႇၽိုတ်ႉမိုတ်ႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းပဵၼ်ၽွင်းမိူဝ်ႈဢၼ်လုၵ်ႈလိူၼ်ၼႆႉ ယူႇၼႂ်းၵႄႈၵၢင်လုၵ်ႈလုမ်ႈၾႃႉလႄႈတႃဝၼ်း ၵွပ်ႈၼၼ်လႄႈ ႁဵတ်းႁႂ်ႈၵူၼ်းၼႂ်းလုၵ်ႈလုမ်ႈၾႃႉလူင်ၼႆႉ ဢမ်ႇႁၼ်လုၵ်ႈလိူၼ်ၼိူဝ်တွင်ႉၾႃႉ ႁဵတ်းႁႂ်ႈတွင်ႉၾႃႉလပ်းသိင်ႇၽိုတ်ႉမိုတ်ႈၼႆယဝ်ႉၶႃႈ။ ၼႆႉၵေႃႈတေလႆႈဝႃႈပဵၼ်ပိူင်ပဵၼ်ၼိူဝ်ဢႃႇၵႃႇသၵၢင်ႁၢဝ်ၶႃႈၼေႃႈ ၶမ်ႈၶိုၼ်းၼႆႉယဝ်ႉၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ဢမ်ႇတူၵ်းဢူၵ်းတူၵ်းၸႂ်ၵၼ်ၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။